တူင်ႇ ပဵၼ်ၽူႈယိင်းဢၼ်ၵူၼ်းတင်းၼမ်ၶႂ်ႈလႆႈ ၵူၺ်းၵႃႈ ဢမ်ႇမီးၽူႈၸၢႆးၵေႃႉလႂ်လႆႈမၼ်းၼၢင်း။ မီးၽူႈၸၢႆးဢၼ်ႁဵတ်းႁႂ်ႈမၼ်းၼၢင်းပဵင်းၸႂ်လႆႈၼၼ်ႉၵူၺ်း တေလႆႈဢုပ်ႉပိူင်ႇၼွၼ်းၸွမ်းမၼ်းၼၢင်းၼိုင်ႈၶိုၼ်း။ လွင်ႈတၢင်းႁၵ်ႉ လွင်ႈတွပ်ႇတႅၼ်း လွင်ႈၶႂ်ႈလႆႈ ၵိလေႇသႃႇ တေပဵၼ်သင်မႃးလႃႇ။ မိူဝ်ႈၽူဝ်မၼ်းၼၢင်းၵႂႃႇလႄႇမႄႈမွၵ်ႇယႃႈႁူႈၶိုၼ်း မၼ်းၼၢင်းၸင်ႇလႆႈတွပ်ႇတႅၼ်းၶိုၼ်းလူၺ်ႈလွင်ႈလၢႆႈၸိုဝ်ႈမႂ်ႇ သႂ်ႇၽႃႈပိၵ်ႉၼႃႈ ၵႂႃႇႁဵတ်းမႄႈမွၵ်ႇယႃႈ ၼႂ်းလၢၼ်ႉဢၼ်ၽူဝ်မၼ်းၵႂႃႇလႄႇၼၼ်ႉ။ လႄႈၽူဝ်မၼ်းၵေႃႈ ၵႂႃႇသိုဝ်ႉၺႃးသေ ႁူႉလွင်ႈတႄႉမၼ်းဝႃႈ ပဵၼ်မေးတူဝ်ၸဝ်ႈၵဝ်ႇ။ ဝၢႆးသေၼၼ်ႉ လွင်ႈတၢင်းမၼ်းသမ်ႉတေပဵၼ်သင်မႃးလႃႇၼႆ ႁဝ်းၵႂႃႇထွမ်ႇတူၺ်း ၸိူင်းဢၼ်ၼႆႉၸွမ်းၵၼ်ၶႃႈ။ ၸိူင်းဢၼ်ၼႆႉ လွင်ႈတၢင်းမၼ်းတေဢဝ်တီႈၼႂ်းလၢၼ်ႉမႄႈမွၵ်ႇယႃႈၼႆႉၵႂႃႇ။ လီတူင် ပဵၼ်ဢႃၶွင်ၸဝ်ႈၸၢႆးၼႂ်းႁေႃ မၼ်းသမ်ႉပဵၼ်ၵူၼ်းဢၼ်ယွင်ႇမဝ်းၸွမ်းလွင်ႈတၢင်းႁၢင်ႈလီ။ မၼ်းၵေႃႈလႆႈမႃးလႄႇၵိၼ်လဝ်ႈၼႂ်းလၢၼ်ႉသေ တူၺ်းၽူႈယိင်းမႄႈမွၵ်ႇယႃႈၶဝ်ၵႃႈ။ ၶဝ်ဢုပ်ႇၵၼ်ဝႃႈ လွင်ႈပိၵ်ႉႁူမ်ႇဝႆႉၼႃႈၶွင်ၽူႈယိင်းၶဝ်ၼၼ်ႉ ႁဵတ်းႁႂ်ႈၶဝ်လႆႈဝူၼ်ႉႁၼ်ထိုင်ႁၢင်ႈၼႃႈဢၼ်ယူႇၽၢႆႇၼႂ်းၽႃႈၼၼ်ႉ။ လီတူင်ၼႆႉ မၼ်းသမ်ႉၶႂ်ႈဢုပ်ႉပိူင်ႇ ဢေႃႈဢူႈတူင် ဢၼ်ပဵၼ်လုၵ်ႈသၢဝ်ၼႂ်းမူႇဝၢၼ်ႈၼၼ်ႉ။ ဢေႃႈဢူႈတူင်ၼႆႉ မၼ်းၼၢင်းသမ်ႉပဵၼ်ၽူႈယိင်းႁၢင်ႈလီ ၸိုဝ်ႈသဵင်လိုဝ်းလင် ၽႂ်ၽႂ်ၵေႃႈၶႂ်ႈလႆႈမၼ်းၼၢင်းမႃးပဵၼ်မေး။ မၼ်းၼၢင်းမီးတၢင်းႁူႉၼမ် မီးလွင်ႈယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ ဢမ်ႇၸႂ်ႈလွင်ႈငၢႆႈၼႃႇ တႃႇတေလႆႈမၼ်းၼၢင်းမႃးပဵၼ်ၸဝ်ႈၶွင်သေ ဢုပ်ႉပိူင်ႇမၼ်းၼၢင်းလႆႈ။ မီးယူႇဝၼ်းၼိုင်ႈ မၼ်းၼၢင်းၵေႃႈဢဝ်သိူဝ်ႈၽႃႈသေ မႃးပၼ်ပေႃႈၶဝ်။ ပေႃႈၶဝ်ၼၼ်ႉလၢတ်ႈဝႃႈ လီသေလၢႆမၼ်းၼၢင်းၼႃႇ ဢမ်ႇၶႂ်ႈဢဝ်မၼ်းၼၢင်းဢၢပ်ႈပၼ်ၽႂ်။ ၵူၺ်းပေႃႈၶဝ်ၵေႃႈ သိုပ်ႇလၢတ်ႈမၼ်းၼၢင်းထႅင်ႈဝႃႈ တေႁႃၽူႈၸၢႆးဢၼ်လီတီႈသုတ်းၼႂ်းမိူင်းမႃးတီႇၼႃႈႁိူၼ်းၸွမ်းမၼ်းၼၢင်းၼႆ။ တီႈၼႂ်းႁေႃ လီတူင်ၼႆႉသမ်ႉပဵၼ်ဢႃၶွင်ၸဝ်ႈၸၢႆးၼႂ်းႁေႃၼၼ်ႉ။ မၼ်းမႃးယွၼ်းတၢင်းၸွႆႈထႅမ် ႁႂ်ႈၸဝ်ႈၸၢႆးၸွႆႈမၼ်းလွင်ႈလုၵ်ႈယိင်းသၢဝ်သေၼႃးႁၵ်ႉၼၼ်ႉ။ လႄႈၸိူင်းၵေႃႈတတ်းမႃးတီႈႁိူၼ်းသေၼႃးႁၵ်ႉၶႃပေႃႈလုၵ်ႈၼႆႉ။ ပေႃႈမၼ်းၼၢင်းတိုၵ်ႉသမ်ႉႁႂ်ႈလုၵ်ႈၼွင်ႉပေႃႉပူၵုင်။ ပူၵုင်ၼႆႉသမ်ႉပဵၼ်ၽူႈၸၢႆးၵေႃႉဢၼ်လၵ်ႉႁၵ်ႉႁေဢိၼ်း။ ပူၵုင်လၢတ်ႈဝႃႈ လုင်းသေၼႃးႁၵ်ႉတေဢဝ်ႁေဢိၼ်းလုၵ်ႈယိင်းဢၢပ်ႈပၼ်မၼ်း ၵူၺ်းဢမ်ႇဢၢပ်ႈပၼ်မၼ်း။ ယူႇမႃးဝၼ်းၼိုင်ႈ လီတူင်ၼၼ်ႉၵေႃႈမႃးထိုင်ႁိူၼ်းၶႃပေႃႈလုၵ်ႈသေ ပိူဝ်ႈတႃႇတေမႃးယွၼ်းႁေဢိၼ်းလုၵ်ႈယိင်းမၼ်း။ ၵၢင်ၶိုၼ်းၶမ်ႈၼၼ်ႉ ႁေဢိၼ်းလၵ်ႉမႃးထူပ်းၵၼ်တင်းပူၵုင်။ မၼ်းၼၢင်းလၢတ်ႈဝႃႈ မၼ်းၼၢင်းၶႂ်ႈယူႇလွတ်ႈလႅဝ်း မိူၼ်ၸိူင်ႉၼင်ႇၵၢပ်ႈမိူဝ်ႈၼၼ်ႉ။ ပူၵုင်လႆႈဢဝ်ဢၼ်သဵပ်ႇၶူၼ်ႁူဝ် ယိုၼ်ႈပၼ်ႁေဢိၼ်းသေလၢတ်ႈဝႃႈ ႁဝ်းလၵ်ႉပၢႆႈၵႂႃႇၸွမ်းၵၼ်သေလႃႈၼႆ။ ၵူၺ်းၵႃႈ ႁေဢိၼ်းၵေႃႈဢမ်ႇလႆႈတွပ်ႇႁပ်ႉဝႃႈတေၵႂႃႇၸွမ်းမၼ်း။ ထိုင်ၵၢင်ၼႂ်မိူင်းလႅင်းမႃး လီတူင်ၵေႃႈမႃးႁပ်ႉႁေဢိၼ်းသေ ၶႃဢွၼ်ၵၼ်ၵႂႃႇလႄႇ။ ဢမ်ႇႁိုင်သင် ၶႃသွင်ၵေႃႉၵေႃႈလႆႈတႄႇၼႃႈႁိူၼ်းၸွမ်းၵၼ်။ လႄႈၵမ်းလိုၼ်း လီတူင်ၵေႃႈလႆႈပိတ်းမွၵ်ႇႁၢင်ႈလီ လႆႈဢုပ်ႉပိူင်ႇႁေဢိၼ်း ဢၼ်ၽူႈၸၢႆးၵေႃႉလႂ်ၵေႃႈၶႂ်ႈလႆႈ။ ထိုင်ဝႃႈလီတူင်တေလႆႈႁေဢိၼ်း ၽူႈယိင်းဢၼ်ႁၢင်ႈလီသေပိူၼ်ႈ မႃးပဵၼ်မေးယဝ်ႉသေတႃႉၵေႃႈ မၼ်းၵေႃႈသမ်ႉဢမ်ႇပႅတ်ႈဢၵျၢင်ႉမၼ်း မၼ်းသမ်ႉတိုၵ်ႉၵႂႃႇလႄႇလၢၼ်ႉမႄႈမွၵ်ႇယႃႈယူႇၵူႈၶမ်ႈ။ တႆးၵေႃႉမၼ်းထၢမ်ဝႃႈ မီးမေးႁၢင်ႈလီပေႃးပဵၼ်တၢၼ်ႇၼၼ်ႉ ပဵၼ်သင်လႄႈတိုၵ်ႉမႃးလႄႇၽူႈယိင်းတၢင်းၼွၵ်ႈယူႇ။ မၼ်းၶိုၼ်းတွပ်ႇဝႃႈ ၽူႈယိင်းၵေႃႈမိူၼ်ၽၵ်း ထိုင်တေဝၢၼ်ၼႃႇတၢၼ်ႇလႂ်ၵေႃႈယဝ်ႉ ပေႃးဝႃႈၵိၼ်ယူႇၵူႈဝၼ်းၵူႈၶမ်ႈၼႆ မၼ်းၵေႃႈမေႃဢိမ်ႇယူႇ ပဵၼ်ထမ်ႇမတႃႇၼႆ တီႈတႆးၵေႃႉမၼ်း။ ႁေဢိၼ်းၼႆႉ မၼ်းၼၢင်းပႂ်ႉၽူဝ်မၼ်းၼၢင်းပွၵ်ႈႁိူၼ်း ၶႂ်ႈဝႃႈၵူႈၶမ်ႈယဝ်ႉ။ ထိုင်မႃးၼင်ႇၶိုၼ်းၼိုင်ႈ ၽွင်းဢၼ်မၼ်းၼၢင်းတိုၵ်ႉလူဢၢၼ်ႇလိၵ်ႈယူႇၼၼ်ႉ မၼ်းၼၢင်းသမ်ႉလႆႈငိၼ်းသဵင်မၢင်လွင်ႈ။ ပေႃးဝႃႈမၼ်းၼၢင်းၽုၺ်ႇၽၵ်းတူတူၺ်းၼႆ မၼ်းၼၢင်းသမ်ႉလႆႈႁၼ်ၽူဝ်မၼ်းတိုၵ်ႉမီးဢီႈသင်ၵၼ်တင်းၽူႈယိင်းမႄႈမွၵ်ႇယႃႈၼၼ်ႉယူႇ။ မၼ်းၼၢင်းႁၼ်ၸိူင်ႉၼၼ်သေ မၼ်းၼၢင်းတိုဝ်ႉၸႂ်ႁႅင်းၼႃႇ။ ၽူႈၸၢႆးၵေႃႉဢၼ်မၼ်းၼၢင်းလိူၵ်ႈမႃးပဵၼ်ၽူဝ်ၼၼ်ႉ သမ်ႉမႃးႁဵတ်းၸိူင်ႉၼႆတေႃႇမၼ်းၼၢင်းၼႆ။ ထိုင်ၵၢင်ၼႂ်မိူင်းလႅင်းမႃး မၼ်းၼၢင်းဢဝ်တင်းၼမ်ႉၼဵင်ႈသေ မႃးပၼ်ၽူဝ်မၼ်းသေထၢမ်ဝႃႈ ဢၼ်သူႁဵတ်းၵႂႃႇၶမ်ႈဝႃးၼၼ်ႉ ပဵၼ်ယွၼ်ႉသူမဝ်းၸွင်ႇၸႂ်ႈ။ ၽူဝ်မၼ်းလႆႈငိၼ်းသေၸႂ်လမ် ႁိုတ်ႉပၼ်မၼ်းၼၢင်းဝႃႈ ႁတ်းလႆႈၸိူင်ႉႁိုဝ် မႃးဝႃႈတင်းသိူဝ်းႁဝ်း သင်ႁဝ်းႁူႉဝႃႈ သူပဵၼ်ၽူႈယိင်းၸိူင်ႉၼႆ ႁဝ်းတေဢမ်ႇတႄႇၼႃႈႁိူၼ်းၸွမ်းသူၼႆ။ ထႅင်ႈၶိုၼ်းၼိုင်ႈ ၽူဝ်မၼ်းၼၢင်းၵေႃႈ မဝ်းသေပွၵ်ႈမႃးႁိူၼ်းမိူၼ်ၵဝ်ႇ။ မၼ်းၼၢင်းထၢမ်ဝႃႈ ပဵၼ်သင်သူတႄႇၼႃႈႁိူၼ်းၸွမ်းႁဝ်း။ ၽူဝ်မၼ်းၶိုၼ်းတွပ်ႇဝႃႈ သူပဵၼ်ၽူႈယိင်း ဢၼ်ၽူႈၸၢႆးတင်းၼမ်ၶႂ်ႈလႆႈ ႁဝ်းၵေႃႈၶႂ်ႈလႆႈသူမႃးပဵၼ်ၸဝ်ႈၶွင်။ ၽူဝ်မၼ်းၶိုၼ်းသိုပ်ႇလၢတ်ႈထႅင်ႈဝႃႈ ၸၢတ်ႈပၢၼ်မၼ်းၼၢင်း တေဢဝ်ၼႆႉၵႂႃႇ ယူႇတီႈမၼ်းပဵၼ်ၵေႃႉတႅပ်းတတ်းပၼ်ၵူၺ်းၼႆ။ မၼ်းၼၢင်းဢမ်ႇၸၢင်ႈႁဵတ်းႁိုဝ် ထိုင်မႃးၼင်ႇဝၼ်းၼိုင်ႈ မၼ်းၼၢင်းၸင်ႇလႆႈမႃးလၢတ်ႈၼႄပေႃႈၶဝ်။ ပေႃႈၶဝ်ၼၼ်ႉၵေႃႈ လၢတ်ႈၼႄမၼ်းၼၢင်းသေဝႃႈ ၼၼ်ႉမၼ်းပဵၼ်ဝူတ်ႈၵၢမ်ႇၶွင်ၽူႈယိင်းၼႆသေ ၸႂ်ႉမၼ်းၼၢင်းၶိုၼ်းပွၵ်ႈမိူဝ်း။ မၼ်းၼၢင်းတိူဝ်ႉၸႂ်ႁႅင်းၼႃႇ မၼ်းၼၢင်းသမ်ႉဢၢပ်ႈၵႂႃႇၶႃႈတူဝ်တၢႆ။ ၵူၺ်းၵႃႈ ပူႇၵူင် ၸၢႆးၵူၼ်းၽၢၼ် ၵေႃႉဢၼ်ႁၵ်ႉမၼ်းၼၢင်းၵေႃႈ မႃးၸွႆႈမၼ်းၼၢင်းဝႆႉလႆႈတၼ်း။ ဝၢႆးသေၼၼ်ႉ မၼ်းၼၢင်းၵေႃႈႁၢႆတူဝ်ၵႂႃႇႁိုင်ယူႇ ဢမ်ႇပွၵ်ႈမႃးၶိုၼ်းႁိူၼ်း။ ဝၢႆးသေမၼ်းၼၢင်းႁၢႆတူဝ်ၵႂႃႇၼႆ မၼ်းၼၢင်းၵႂႃႇလဵပ်ႈႁဵၼ်း ပပ်ႉမႄႈမွၵ်ႇယႃႈ လၢႆးႁူၺ်းၽူႈၸၢႆး ႁူႉမေႃမူတ်းယဝ်ႉသေ မၼ်းၼၢင်းႁဵတ်းႁၢင်ႈ မၼ်းၼၢင်းလၢႆႈၸိုဝ်ႈမႂ်ႇ သႂ်ႇၽႃႈပိၵ်ႉၼႃႈသေ မႃးၶၢႆတူဝ် မႃးတွပ်ႇတႅၼ်းၶိုၼ်းၽူဝ်မၼ်းၶိုၼ်း။ 1 ပီပူၼ်ႉမႃး ၽွင်းယၢမ်းဢၼ်ၽူဝ်မၼ်းၼၢင်း မႃးလႄႇမီးယူႇၼႂ်းလၢၼ်ႉၼၼ်ႉ ၽူႈၸၢႆးၼႂ်းလၢၼ်ႉၼၼ်ႉ ၽႂ်ၽႂ်ၵေႃႈတူၺ်းမၼ်း ၶႂ်ႈလႆႈမၼ်း ၶႂ်ႈၼွၼ်းၸွမ်းမၼ်းၼၢင်း။ မီးၽူႈၸၢႆးသၢမ်ၵေႃႉ ၼင်ႈသေဢုပ်ႇၵၼ်ယူႇဝႃႈ ၽႂ်ၵေႃႈၶႂ်ႈဢုပ်ႉပိူင်ႇ ယိင်းသၢဝ်ဢၼ်မီးၸိုဝ်ႈဝႃႈ ဢေႃႈဢူႈတူင်။ ယဝ်ႉၵေႃႈလၢတ်ႈဝႃႈ ယိင်းသၢဝ်မႄႈမွၵ်ႇယႃႈ ဢေႃႈဢူႈတူင် တေယွမ်းပၼ်ၽူႈၸၢႆးၼွၼ်းၸွမ်းၼိုင်ႈၶိုၼ်း။ ပေႃးဝႃႈၽူႈၸၢႆးၵေႃႉၼၼ်ႉ ႁဵတ်းႁႂ်ႈမၼ်းၼၢင်းပဵင်းပေႃးၸႂ်လႆႈၼႆ ၽႂ်ၽႂ်ၵေႃႈၶႂ်ႈၼွၼ်းၸွမ်းမၼ်းၼၢင်း။ ၵၢင်ၶိုၼ်းၶမ်ႈၼိုင်ႈ လႆႈမီးလုင်းၵေႃႉၼိုင်ႈ လၵ်ႉၶဝ်ႈမႃးႁႃမၼ်းၼၢင်းၼႂ်းႁွင်ႈသေလၢတ်ႈဝႃႈ ႁဝ်းယွင်ႇမဝ်းၸွမ်းတၢင်းႁၢင်ႈလီသူ။ မၼ်းၼၢင်းၶိုၼ်းတွပ်ႇဝႃႈ သူဝူၼ်ႉဝႃႈ ႁဝ်းတေၶႂ်ႈလႆႈငိုၼ်းသူသေ ၶၢမ်ႇဢဝ်တူဝ်ႁဝ်း ဢၢပ်ႈပၼ်သူလႆႈငၢႆႈငၢႆႈၸိူင်ႉၼၼ်ႁႃႉ ၼႆတီႈမၼ်း။ လုင်းၼၼ်ႉၶိုၼ်းလၢတ်ႈဝႃႈ ၶၢမ်ႇယွမ်းႁဵတ်းလႆႈၵူႈလွင်ႈ ယွၼ်ႉပိူဝ်ႈမၼ်းၼၢင်း။ မၼ်းၼၢင်းၶိုၼ်းလၢတ်ႈဝႃႈ သင်ဝႃႈႁတ်းဢဝ်လဵၵ်းမႆႈ တႅမ်ႈတူဝ်လိၵ်ႈ ႁၵ်ႉမၼ်းၼၢင်းတေႃႇၸူဝ်ႈပၢၼ်တီႈၶႅၼ် မၼ်းၼၢင်းတေယွမ်းႁပ်ႉၼႆ။ ထိုင်ၵၢင်ၼႂ်မိူင်းလႅင်းမႃး လုင်းၼၼ်ႉၵေႃႈမႃးႁဵတ်းၸွမ်းမိူၼ်ၸိူင်ႉၼင်ႇဢၼ်မၼ်းၼၢင်းလၢတ်ႈၼၼ်ႉတႄႉ။ ပေႃးဝႃႈထိုင်ၵၢင်ၶမ်ႈမႃးၼႆ မၼ်းၵေႃႈၶဝ်ႈမႃးႁႃမၼ်းၼၢင်းသေ မၼ်းၼၢင်းၵေႃႈယွမ်းၽုၺ်ႇၼႃႈပၼ်ႁၼ်ၼႃႈသေ လႄႈလုင်းၼၼ်ႉၵေႃႈလႆႈၼွၼ်းၸွမ်းမၼ်းၼၢင်းၼိုင်ႈၶိုၼ်း။ ထိုင်ၵၢင်ၼႂ်မိူင်းလႅင်းမႃး ပိူၼ်ႈဢွၼ်ၵၼ်ဢုပ်ႇၵၼ်ပေႃးပၼ်ႇၵႂႃႇသဵင်ႈ လွင်ႈဢၼ်လုင်းၼၼ်ႉဢဝ်လဵၵ်းတၢတ်ႈၶႅၼ်သေ လႆႈၼွၼ်းၸွမ်းမၼ်းၼၢင်းၼိုင်ႈၶိုၼ်းၼၼ်ႉ။ ၶၢဝ်ႇဢၼ်ၼႆႉလိုဝ်းလင်ၼႃႇ မိူဝ်းႁွတ်ႈၶဝ်ႈထိုင်ႁူၸဝ်ႈၸၢႆးၼႂ်းႁေႃ။ မၼ်းၸင်ႇထၢမ်ၵူၼ်းပႂ်ႉမၼ်းၼၼ်ႉဝႃႈ ၸွင်ႇယၢမ်ႈငိၼ်းၸိုဝ်ႈမႄႈမွၵ်ႇယႃႈ ဢေႃဢူႈတူင်ႁိုဝ်ၼႆ။ ၵူၼ်းပႂ်ႉၼၼ်ႉတွပ်ႇပၼ်ၶိုၼ်းဝႃႈ ဢေႃဢူႈတူင် တေဢဝ်တူဝ်မၼ်းၼၢင်းဢၢပ်ႈပၼ် ၽူႈၸၢႆးၵေႃႉဢၼ်ႁဵတ်းႁႂ်ႈမၼ်းၼၢင်းပဵင်းပေႃးၸႂ်လႆႈၵႃႈၼၼ်ႉၵူၺ်းၼႆ။ ၸဝ်ႈၸၢႆးၼၼ်ႉၸင်ႇဝႃႈ ၽူႈယိင်းၵေႃႉၼႆႉ တႃႇလီၶႂ်ႈႁၼ်တူၺ်းလႃႈၼႆ။ ထႅင်ႈၶိုၼ်းၼိုင်ႈ မီးလုင်းၵေႃႉၼိုင်ႈ ၶဝ်ႈမႃးႁႃမၼ်းၼၢင်းၼႂ်းႁွင်ႈထႅင်ႈ။ လုင်းၵေႃႉၼႆႉၵေႃႈ ၶႂ်ႈၼွၼ်းၸွမ်းမၼ်းၼၢင်းမိူၼ်ၵၼ်။ မၼ်းၼၢင်းၶိုၼ်းလၢတ်ႈဝႃႈ လုင်းမီးမေးယူႇယဝ်ႉ ဢမ်ႇၸႂ်ႈႁိုဝ်။ လုင်းၼၼ်ႉၵေႃႈၶိုၼ်းတွပ်ႇဝႃႈ ထိုင်တေမီးမေးယဝ်ႉၵေႃႈ ၶိုၼ်းႁဵတ်းဢမ်ႇမီးလႆႈငၢႆႈငၢႆႈဢွၼ်ႇၵူၺ်းၼႆ။ မၼ်းၼၢင်းၸင်ႇၸႂ်ႉလုင်းၼၼ်ႉ တႅပ်းၼိဝ်ႉမိုဝ်းမၼ်းပႅတ်ႈၼိဝ်ႉၼိုင်ႈ။ ပေႃးႁတ်းတႅပ်းၵေႃႈ လႆႈၼွၼ်းၸွမ်းမၼ်းၼၢင်း၊ ပေႃးဢမ်ႇႁတ်းတႅပ်းၵေႃႈ ဢမ်ႇလႆႈၼွၼ်းၸွမ်းမၼ်းၼၢင်းၼႆ။ လုင်းၼၼ်ႉၵေႃႈ ၶႂ်ႈၼွၼ်းၸွမ်းမၼ်းၼၢင်းၼႃႇယဝ်ႉလႄႈ ၸင်ႇယွမ်းတႅပ်းၼိဝ်ႉမိုဝ်းပႅတ်ႈၼိဝ်ႉၼိုင်ႈ လႄႈမၼ်းၼၢင်းၵေႃႈပေႃးၸႂ်။ လုင်းၼၼ်ႉၵေႃႈ လႆႈၼွၼ်းၸွမ်းမၼ်းၼၢင်းၼိုင်ႈၶိုၼ်း။ ပူႇၵူင် ၽူႈၸၢႆးဢၼ်ႁၵ်ႉမၼ်းၼၢင်းၼၼ်ႉ လၢတ်ႈမၼ်းၼၢင်းဝႃႈ မၼ်းၼၢင်းႁဵတ်းလႆႈတေႃႇမၼ်းတႄႉယဝ်ႉ ယွၼ်ႉမၼ်းလႆႈယိူၼ်ႉထွမ်ႇသဵင်ၶၢင်းမၼ်းၼၢင်းၵူႈၶိုၼ်း။ မၼ်းၼၢင်းၸင်ႇလၢတ်ႈဝႃႈ ၶမ်ႈၽုၵ်ႈမႃးႁႃႁဝ်းလႄႈၼႃႈ၊ ဢေႃဢူႈတူင်ၵေႃႉၼႆႉ တေယွမ်းပဵၼ်ၶွင်သူၼိုင်ႈၶိုၼ်း။ မၼ်းသမ်ႉၶိုၼ်းႁွင်ႉမၼ်းၼၢင်းဝႃႈ ႁေႇဢိၼ်း။ မၼ်းၼၢင်းၶိုၼ်းလၢတ်ႈဝႃႈ မၼ်းၼၢင်းတၢႆၵႂႃႇယဝ်ႉၼႆ။ ႁေႇဢိၼ်းၼႆႉ ပဵၼ်ၸိုဝ်ႈၵဝ်ႇမၼ်း၊ ဢေႃဢူႈတူင်ၼႆႉသမ်ႉ ပဵၼ်ၸိုဝ်ႈမႂ်ႇမၼ်း။ ထိုင်မႃးထႅင်ႈၶမ်ႈၼိုင်ႈ ၸဝ်ႈၸၢႆးပွမ်တူဝ်သေ လၵ်ႉဢွၵ်ႇၼႂ်းႁေႃမႃး ပိူဝ်ႈတႃႇတေမႃးတူၺ်းမၼ်းၼၢင်းၵႃႈ။ ဝၢႆးသေႁၼ်မိူဝ်းယဝ်ႉၼႆ မိူဝ်းႁေႃလိၵ်ႈယူႇၵေႃႈ ၸႂ်ၼႆႉပိဝ်ႁၼ်ၼႃႈမၼ်းၼၢင်းယူႇတိၵ်းတိၵ်း။ ၸဝ်ႈၸၢႆးယဵၼ်ႉဢမ်ႇလႆႈယဝ်ႉသေ ထိုင်မႃးၼင်ႇၶမ်ႈၼိုင်ႈ ၸဝ်ႈၸၢႆးၸင်ႇမႃးႁႃမၼ်းၼၢင်း။ ၸဝ်ႈၸၢႆးထၢမ်မၼ်းၼၢင်းဝႃႈ ၸွင်ႇတေယွမ်းပၼ်ၼွၼ်းၸွမ်းသေၶိုၼ်းၼိုင်ႈလႆႈႁိုဝ်။ ႁဝ်းၸဝ်ႈယွမ်းႁႃမႃးပၼ်လႆႈၵူႈလွင်ႈၼႆ တီႈမၼ်းၼၢင်း။ လႄႈမၼ်းၼၢင်းၵေႃႈ ယွမ်းပၼ်ၸဝ်ႈၸၢႆးၼွၼ်းၸွမ်းမၼ်းသေၶိုၼ်းၼိုင်ႈ။ ၼႂ်းၽွင်းယၢမ်းၼၼ်ႉ လီတူင်ၵေႃႈ ပႆၽၢၼ်ႇမႃးၼႃႈႁွင်ႈသေ သမ်ႉလႆႈမႃးႁၼ်ၵူၼ်းပႂ်ႉၸဝ်ႈၸၢႆး မီးယူႇၼႃႈႁွင်ႈၼၼ်ႉ။ မၼ်းၵေႃႈႁူႉၵမ်းလဵဝ်ဝႃႈ ၸဝ်ႈၸၢႆးမီးယူႇၼႂ်းႁွင်ႈၼၼ်ႉၼႆ။ လီတူင်ၼႆႉ မၼ်းဢမ်ႇၸၢင်ႈႁဵတ်းႁိုဝ် မၼ်းၵႃႈလႆႈမီးဢီႈသင်ၵၼ်တင်း ၸဝ်ႈၶွင်လၢၼ်ႉၼၼ်ႉ ပိူဝ်ႈတႃႇတေလႆႈထူပ်းၵၼ်တင်း ဢေႃဢူႈတူင်။ ဢေႃဢူႈတူင်ထၢမ်မၼ်းဝႃႈ ဢဝ်ဢီႈသင်မႃးပၼ်မၼ်း။ လီတူင်ၵေႃႈ ၶုပ်ႉၶဝ်ႇလူင်းၵႂႃႇသေလၢတ်ႈဝႃႈ တီႈၼႂ်းၸၢတ်ႈပၢၼ်ၼႆႉ ဢမ်ႇယၢမ်ႈၶုပ်ႉၶဝ်ႇတေႃႇၽႂ် ၸွင်ႇတေယွမ်းပၼ်ၼွၼ်းၸွမ်းသေၶိုၼ်းၼိုင်ႈလႆႈႁိုဝ်ၼႆ။ ဢေႃဢူႈတူင်ၶိုၼ်းထၢမ်ဝႃႈ သူမႃးတီႈၼႆႈ ပိူဝ်ႈတႃႇတေမႃးၼွၼ်းၸွမ်းၽူႈယိင်း ဢၼ်ၵူၼ်းၸၢႆးတင်းၼမ်ၶႂ်ႈလႆႈ ၸိူင်ႉၼၼ်ႁႃႉၼႆ တီႈမၼ်း။ ယွၼ်ႉဝႃႈ ၶေႃႈၵႂၢမ်းဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ်မၼ်းယၢမ်ႈလၢတ်ႈတေႃႇမေးမၼ်းဝၼ်းၼၼ်ႉ။ ပေႃးဝႃႈမၼ်းၼၢင်းလၢတ်ႈသုတ်းယဝ်ႉၼႆ မၼ်းၼၢင်းၵေႃႈၽုၺ်ႇၽႃႈဢွၵ်ႇ။ ပေႃးဝႃႈမၼ်းၼၢင်းၽုၺ်ႇၽႃႈဢွၵ်ႇယဝ်ႉၼႆ လီတူင်ၼႆႉၵေႃႈ တူၵ်းၸႂ်ႁႅင်းၼႃႇသေလၢတ်ႈဝႃႈ ၼႄႈ သူယွင်ႇယဝ်ႉႁႃႉၼႆႉ ထိုင်လႆႈမႃးႁဵတ်းလွင်ႈၸိူင်ႉၼႆ ၼႆတီႈမၼ်းၼၢင်း။ မၼ်းၼၢင်းၶိုၼ်းလၢတ်ႈဝႃႈ သူယႃႇပေမုင်ႈမွင်း ၶႂ်ႈၼွၼ်းၸွမ်းႁဝ်းထႅင်ႈယဝ်ႉလႃႈ ၼႆသေ မၼ်းၼၢင်းၵေႃႈ ႁႂ်ႈပိူၼ်ႈမႃးဢဝ်တူဝ်မၼ်းဢွၵ်ႇၵႂႃႇ။ မၼ်းတိူဝ်ႉၸႂ်ႁႅင်းၼႃႇ ဢၼ်မၼ်းႁူႉဝႃႈ မေးတူဝ်ၸဝ်ႈၵဝ်ႇ မီးဢီႈသင်ၵၼ်တင်းၽူႈၸၢႆး ပေႃးၸွတ်ႇၵႂႃႇသဵင်ႈ။ မၼ်းယိပ်းလႅဝ်းသေ ၶဝ်ႈမႃးႁႃမၼ်းၼၢင်း ၼႂ်းႁွင်ႈထႅင်ႈသေလၢတ်ႈဝႃႈ ႁဝ်းပဵၼ်ၸဝ်ႈၶွင်သူ။ မၼ်းၼၢင်းၶိုၼ်းတွပ်ႇဝႃႈ သူဢမ်ႇၸႂ်ႈၸဝ်ႈၶွင်ႁဝ်း၊ ႁဝ်းဢမ်ႇမီးၸဝ်ႈၶွင်၊ ႁဝ်းပဵၼ်ဢေႃဢူႈတူင် ၼႆတီႈမၼ်း။ ၶၢဝ်ႇဢၼ်မၼ်းၼၢင်းႁဵတ်းၸိူင်ႉၼၼ် ပေႃးၸွတ်ႇၵႂႃႇသဵင်ႈ လႄႈၶၢဝ်ႇၼၼ်ႉၵေႃႈ မိူဝ်းထိုင်ၼႂ်းႁေႃ။ ၼႂ်းႁေႃ မီးၶေႃႈသင်ႇဢွၵ်ႇမႃး ႁႂ်ႈမႃးၺွပ်းဢဝ်မၼ်းၼၢင်းၵႂႃႇၼႆ။ ပူႇၵူင် လၵ်ႉမႃးထူပ်းမၼ်းၼၢင်းသေလၢတ်ႈဝႃႈ မၼ်းႁၢင်ႈႁႅၼ်းႁိုဝ် တႃႇတေပၢႆႈဝႆးယဝ်ႉ ၼႆတီႈမၼ်း။ ၵူၺ်းမၼ်းၼၢင်းသမ်ႉတွပ်ႇဝႃႈ မၼ်းတေယွမ်းတၢႆ ပိူဝ်ႈတႃႇၽူႈယိင်းၵူႈၵေႃႉ တေဢမ်ႇလႆႈၵၢမ်ႇႁၢႆႉ ၸိူင်ႉၼင်ႇမၼ်းၼၢင်းထႅင်ႈ။ မၼ်းၼၢင်းတေၸႂ်ႉလွင်ႈတၢင်းတၢႆၼႆႉ ပၼ်သတိၽူႈယိင်းသေ လႄႈမၼ်းၼၢင်းၵေႃႈ လၵ်ႉပၢႆႈၵႂႃႇ ဢဝ်မႆႉသဵပ်ႇၶူၼ်ႁူဝ်ၼၼ်ႉ ဝႆႉပၼ်ၶိုၼ်း။ မၼ်းၼၢင်းၵေႃႈ ၵႂႃႇယွမ်းပၼ်ပိူၼ်ႈ မတ်ႉဢဝ်တူဝ်မၼ်းၼၢင်းၵႂႃႇ။ ၼႂ်းပၢင်ၸႅတ်ႈထၢမ်ၼၼ်ႉ ၽႂ်ၵေႃႈယဝ်ႉ ဢၼ်မီးဢီႈသင်ၵၼ်တင်း ဢေႃဢူႈတူင် ၸွမ်းပၵ်းပိူင်ယဝ်ႉ မၢႆထိုင်ဝႃႈ မီးဢီႈသင်ၵၼ်တင်း မေးပိူၼ်ႈ လႄႈမေးပိူၼ်ႈဢၼ်လၢတ်ႈထိုင်ၼႆႉၵေႃႈ ပဵၼ်မေးဢႃၶွင်ၸဝ်ႈၸၢႆးၵူၺ်း။ ၼႂ်းပၢင်ၸႅတ်ႈထၢမ်ၼၼ်ႉ လုင်းၵေႃႉဢွၼ်တၢင်း မီးသၢၵ်ႈသေႇဝႃႈ လႆႈတႅပ်းၼိဝ်ႉမိုဝ်းသေ ၶႃႈမေးတၢႆပႅတ်ႈ။ လုင်းၵေႃႉထီႉသွင် လႆႈတႅမ်ႈၸိုဝ်ႈ ဢေႃဢူႈတူင် ဝႆႉတီႈၶႅၼ် လႄႈၸဝ်ႈၸၢႆးၵေႃႈ သင်ႇႁႂ်ႈပွႆႇပၼ်ၵူၼ်းၸၢႆးၶိုၼ်းတင်းမူတ်း။ မၼ်းၼၢင်းၶိုၼ်းလၢတ်ႈဝႃႈ လွင်ႈၽဵင်ႇပဵင်းမီးတီႈလႂ် မိူင်းၼႆႉၵေႃႈ မီးပုၼ်ႈတႃႇၽူႈၸၢႆးသူၵူၺ်းဢိူဝ်ႈၼေႃႈၼႆ။ ၵၢင်ၶမ်ႈမႃး ၸဝ်ႈၸၢႆးလၵ်ႉမႃးထူပ်းၵၼ်တင်းမၼ်းၼၢင်းသေထၢမ်ဝႃႈ သူႁဵတ်းႁိုဝ်ႁူႉဝႃႈ ႁဝ်းပဵၼ်ၸဝ်ႈၸၢႆး။ မၼ်းၼၢင်းၶိုၼ်းလၢတ်ႈဝႃႈ ႁၼ်ၵူၼ်းဢၼ်မႃးပႂ်ႉတူၺ်းၵေႃႈႁူႉယဝ်ႉၼႆသေ သိုပ်ႇထၢမ်ထႅင်ႈဝႃႈ ၸဝ်ႈၸၢႆး ပွႆႇၶဝ်ၸိူဝ်းၼၼ်ႉၵႂႃႇၸွင်ႇၸႂ်ႈ။ ၸဝ်ႈၸၢႆးၵေႃႈၶမ်ၸႂ်ယူႇ ပေႃးတေပၼ်တၢင်းၽိတ်းၶဝ်ၸိူဝ်းၼၼ်ႉၵေႃႈဢမ်ႇလႆႈ ယွၼ်ႉဝႃႈၸဝ်ႈၸၢႆးၵေႃႈၵႂႃႇၼွၼ်းၸွမ်းမၼ်းၼၢင်းယူႇ ၶဝ်ၸိူဝ်းၼၼ်ႉၵေႃႈမီးတၢင်းၽိတ်း ၵႂႃႇၼွၼ်းၸွမ်းမၼ်းၼၢင်းၵူၺ်း။ ၸဝ်ႈၸၢႆးၶိုၼ်းလၢတ်ႈဝႃႈ ႁဝ်းၸွႆႈပိူၼ်ႈပွႆႇတူဝ်သူလႆႈယူႇၼႃႇ ၼႆတီႈမၼ်း။ ၵူၺ်းၵႃႈမၼ်းၼၢင်းဢမ်ႇလူဝ်ႇ မၼ်းၼၢင်းလၢတ်ႈဝႃႈ မိူဝ်ႈၵိူတ်ႇမႃး မၼ်းၼၢင်းမီးၸိုဝ်ႈဝႃႈ ႁေႇဢိၼ်း၊ မိူဝ်ႈတေတၢႆၵႂႃႇၼႆ မၼ်းၼၢင်းယွၼ်းတၢႆၵႂႃႇၼႂ်းၸိုဝ်ႈ ဢေႃႈဢူႈတူင် ၼႆတီႈၸဝ်ႈၸၢႆးၶိုၼ်း။ ပူႇၵူင် လႆႈလႅၼ်ႈမႃးယွၼ်းတၢင်းၸွႆႈထႅမ်တီႈလီတူင် ၽူဝ်ၵဝ်ႇမၼ်းၼၢင်း ၵူၺ်းၵႃႈဢမ်ႇလႆႈလွင်ႈတၢင်းသင်။ တီႈၼႂ်းပၢင်ၶႃႈမၼ်းၼၢင်းတၢႆၼၼ်ႉ ပူႇၵူင် လႆႈလႅၼ်ႈၶဝ်ႈမႃး မၼ်းၵေႃႈထုၵ်ႇပိူၼ်ႈၺွပ်းတူဝ်ဝႆႉ လႄႈၵမ်းလိုၼ်းသုတ်းမႃး မၼ်းၼၢင်းၵေႃႈထုၵ်ႇပိူၼ်ႈတႅပ်းၶေႃးတၢႆပႅတ်ႈ လႄႈၸိူင်းၵေႃႈသုတ်းယဝ်ႉၵႂႃႇသေတီႈၼႆႈ။ တွၼ်ႈသွၼ်ၼႂ်းၸိူင်းဢၼ်ၼႆႉၵေႃႈပဵၼ် ၸိူင်းဢၼ်ၼႆႉၼႄပၼ်ႁႂ်ႈႁၼ် လွင်ႈဢမ်ႇပဵင်းပဵင်းၶွင်ၽူႈယိင်းလႄႈၽူႈၸၢႆး။ ၽူႈၸၢႆးမီးမေးယူႇယဝ်ႉ ၶႂ်ႈၵႂႃႇၼွၼ်းၸွမ်းၽူႈယိင်းတၢင်းၼွၵ်ႈထႅင်ႈလၢႆၵေႃႉၵေႃႈလႆႈ။ ပေႃးၽူႈယိင်းႁႄႉ သမ်ႉဝႃႈၽူႈယိင်းၽိတ်းသေ ဢဝ်တၢႆပႅတ်ႈ။ ၶႃႈဝူၼ်ႉဝႃႈ ၸိူင်းဢၼ်လႆႈပိၼ်ႇၼႄမႃးၼႆႉ တေပၼ်သတိလၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းၸိူင်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။